ၼႆႉတႄႉ မၼ်းပူၼ်ႉမႃးယူႇ 30 ပီယဝ်ႉၶႃႈ။ ၶႃႈႁဝ်းပီႈၼၢင်းၼၢင်းၼႆႉ တေပဵၼ်ပႃႈၼၢင်းၼၢင်းမိူဝ်းယဝ်ႉၶႃႈ။ ၶႅၼ်းတေႃႈ ယိူၼ်ႉၸႂ်ၶမ်း ဢူတ်းၸႂ်ငိုၼ်း ယိူၼ်ႉၸႂ်ၶမ်းသေ ပိုတ်ႇထွမ်ႇပၼ်သေၵမ်းၶႃႈ။ ၽူႈတႅမ်ႈၵႂၢမ်းမၼ်းတႄႉ ပဵၼ်ၸၢႆးၸေႃႇသေႃး ဝဵင်းလႃႈသဵဝ်ႈလူင်ၶႃႈ။ မၼ်းၸဝ်ႈလူႉႁၢႆတၢႆၵႂႃႇယဝ်ႉၶႃႈဢေႃႈ။ ပႂ်ႉမုင်ႈတွင်းထွမ်ႇပၼ်ၶႃႈသေၵမ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉတင်းလၢႆ။ ထိုင်ဝေးလႃးၶိင်ႇၼႆႉၵေႃႈ ယင်းပၼ်ႁႅင်းႁဝ်းၶႃႈ ပႃႈၼၢင်းၼၢင်းၼႆႉ ၸူမ်းသိူဝ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၸႂ်ၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီၵိၼ် ယႃႇပေလိုမ်းၼွင်ႉၼႃႈ ၼႆၶႃႈဢေႃႈ။ ၼႆႉၵေႃႈ ပူၼ်ႉမႃး 30 ပီၶႃႈဢေႃႈ။ ၽူႈတႅမ်ႈၵႂၢမ်းမၼ်းတႄႉ ပဵၼ်ပီႈဢၢႆႈၸၢႆးသၢႆမၢဝ်ၶႃႈဢေႃႈ။ ၶႅၼ်းတေႃႈ ဢူတ်းၸႂ်ငိုၼ်း ယိူၼ်ႉၸႂ်ၶမ်းသေ ပႂ်ႉထွမ်ႇပၼ် ပႃႈၼၢင်းၼၢင်းသေၵမ်းၶႃႈ။ မႂ်ႇသုင်ၶႃႈ။ ပွႆး တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၵူၼ်းသေ ႁႂ်ႈမၢၵ်ႈမီးၶိုၼ်ႈယႂ်ႇသေ ႁႂ်ႈလႆႈထူပ်းၵၼ်ထႅင်ႈ ၵူႈၶိင်ႇၵူႈယၢမ်းၵူႈၶၢဝ်းသေၵမ်းၶႃႈ။ ႁဝ်းၶႃႈ ပီႈၼွင်ႉ တေမူၼ်ႈၸႂ်ပၼ်ထႅင်ႈ ၵႂၢမ်းပုင်ႇၼိုင်ႈၶႃႈ။ ၵႂၢမ်းပုင်ႇၼႆႉ ပဵၼ်ပီႈဢၢႆႈၸၢႆးထီးသႅင် ႁွင်ႉဝႆႉၶႃႈ။ မိူဝ်ႈတႄႇၸႃႉ ႁဝ်းၶႃႈ တႄႇၸႃႉႁွင်ႉၵႂၢမ်းၼၼ်ႉ ၶႅၼ်းတေႃႈ ပႂ်ႉထွမ်ႇပၼ်သေၵမ်းၶႃႈ။ တင်းႁၵ်ႉဢွၼ်ႇၵူၼ်းႁၢင်ႈၸႃႉၼႆၶႃႈဢေႃႈ။ လႅၼ် ၵူႈဝၢၼ်ႈၵူႈမိူင်း တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ ပီႈၼၢင်းၼၢင်းၼၼ်ႉ ႁဝ်းၶႃႈ ၶွပ်ႈၸႂ်တႄႉတႄႉၶႃႈ။